မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸွမ်းၼင်ႇထုင်းၵႂၢမ်းမီးဝႆႉ လိၵ်ႈႁၢႆၵေႃႈၶိူဝ်းတၢႆ သၢႆၸႂ်ၶိူဝ်းပဵၼ်လိၵ်ႈၼႆသေ တႆးမီးၽိင်ႈငႄႈႁိတ်ႈႁွႆး လိၵ်ႈလူင်လင်ႇၵႃႇ လိူင်ႇမၢၵ်ႈယၢင်ႇႁၵ်ႉဝႆႉလၢႆတၢင်းသေ သိုပ်ႇပုတ်ႈၸႂ်ႉတိုဝ်းၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉ။ ၵူၺ်းၵႃႈ ၵၢၼ်ႁဵၼ်းလိၵ်ႈလူင်ၼႆႉ ၵူၼ်းၼုမ်ႇဢၼ်သူၼ်ၸႂ်ဢေႇလူင်းၵူႈဝၼ်းလႄႈ ၽူႈႁၵ်ႉသႃလိၵ်ႈလၢႆးၶဝ် မီးလွင်ႈမႆႈၸႂ်ၸိူင်ႉႁိုဝ်ၼႆ ႁဝ်းၶႃႈလူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢၼ်ၶဵင်ႇတႃႉ ဢၼ်ၶႃႈမႆႈၸႂ်ၼႆႉ ပၼ်ႁႃ ဢၼ်ၵူၼ်းတေမႃးသိုပ်ႇႁဵၼ်းသွၼ်ၵႂႃႇၼႆႉ ပၼ်ႁႃၼႆႉၶႃႈ။ ၶႃႈပိုတ်ႇၼိူဝ်ဢွၼ်ႇလၢႆး ၶႃႈဝူၼ်ႉဝႃႈ ပေႃးပိုတ်ႇတၢင်းၼွၵ်ႈမၼ်း ၽွင်ႈထႃၼမၼ်းၵေႃႈဢမ်ႇမီး ယဝ်ႉၵေႃႈ ၵူၼ်းတႆးႁဝ်းၵေႃႈ ပဵၼ်ၵူၼ်းႁဵတ်းၵၢၼ်လၢႆဝၼ်းၵမ်ႈၼမ် ၵေႃႈႁဵတ်းၵၢၼ်ၶၢဝ်းယၢမ်းလႂ် ၶဝ်မႃးပၼ်တိုဝ်ႉတၢင်း ၶဝ်ၵေႃႈလႆႈႁဵၼ်းပိုၵ်ႉသႃၵၼ်ၼႂ်းၸုမ်းဢွၼ်ႇလၢႆးၶႃႈ။ ၶႃႈပိုတ်ႇမႃးၼႆႉ မီးပီပၢႆၶႃႈ။ ဢၼ်ၼႆႉ ပေႃးဝႃႈလူဝ်ႇမႃးႁဵၼ်းၶၢဝ်းယၢမ်းၵၼ်လႄႈၼႆ ၶၢဝ်းယၢမ်းၵၼ်ႁဝ်းၼႆႉ လႆႈဝႆႉဝၢင်းပႅတ်ႈလႄႈၵေႃႈ လႆႈၵႂႃႇႁဵၼ်းတၢင်ႇလွင်ႈ ပဵၼ်တၢင်ႇလွင်ႈဝႃႈ ၵွပ်ႈပိူဝ်ႈၼၼ်လႄႈ လွင်ႈပဵၼ်တႃႉ လုၵ်ႈႁဵၼ်းတေမႃးသိုပ်ႇၶပ်ႉၶဝ် ဢၼ်ႁဝ်းၶႂ်ႈပၼ်ၼႆႉ မၼ်းလဵၵ်ႉၵႄႇယူႇမၢင်ၵႃႈ တိၵ်းတိၵ်း ဢၼ်ၼႆႉပဵၼ်လွင်ႈၶဵင်ႇတႃႉ တီႈသုတ်း ပိူၼ်ႈၶႃႈမႆႈၸႂ်ၼႆႉၶႃႈ။ ဢေႃႈ လွင်ႈၼမ်ႉၼွင်ႈလိၵ်ႈလူင်ႁဝ်းၼႆႉ မၼ်းၵေႃႈၼမ်ႉၼွင်ႈၶႃႈၶႃႈ ၼမ်ႉၼွင်ႈတႄႉတႄႉၶႃႈၼႃႇ။ မၼ်းၵေႃႈတေလႆႈဝႃႈႁိုဝ် ပေႃးဢမ်ႇမီးလိၵ်ႈလူင်ၼႆႉ ၸဵမ်မိူဝ်ႈတႄႇမၼ်းၼႃႇ ပေႃးဢမ်ႇမီးလိၵ်ႈလူင်ၼႆႉ မၼ်းၵေႃႈ ၽူႈမေႃလူင်ၶဝ်ၸိူဝ်းၼၼ်ႉၵေႃႈ ၶဝ်ၵေႃႈဢဝ်လိၵ်ႈလူင်ၼႆႉ တႄႇမႃးဢွၼ်တၢင်းတၢင်းၼႆႉၶႃႈၼႃႇ။ ၶဝ်ၼင်ႇၽူႈတူဝ်ထိုင်ယၢမ်းလဵဝ် မၼ်းၵေႃႈ ပေႃးဢမ်ႇမီးလိၵ်ႈလူင်ၼႆႉ မၼ်းၵေႃႈ ၵူၼ်းႁဝ်းၵေႃႈ မၼ်းၵေႃႈဢမ်ႇသိုပ်ႇသၢႆၸႂ်ၵႂႃႇလႆႈထႅင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼႆ ႁဝ်းၸင်ႇပေႃးဝႃႈ မၼ်းတေလႆႈၶတ်းၸႂ် ႁႂ်ႈမၼ်းယႃႇပေႁႂ်ႈႁူင်ႁႂ်ႈႁၢႆ ပေႃးဝႃႈႁဝ်းဢမ်ႇမႃးသွၼ်ၵၼ် ႁႂ်ႈမၼ်း ထိင်းသိမ်းဝႆႉတႄႉ မၼ်းၵေႃႈဢမ်ႇလႆႈၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ လိၵ်ႈလူင်ၼႆႉ မၼ်းၼမ်ႉၼွင်ႈတွၼ်ႈတႃႇၵူၼ်းႁဝ်း ၵူႈၵူႈၶႃႈ။ ဝႃႈ ဢၼ်မႃးႁဵတ်းၼႆႉၵေႃႈ ၵၢၼ်တႃႇၸိူဝ်ႉတႃႇၶိူဝ်းလႄႈဝႃႈ ၵၢၼ်ဢၼ်တေ တႃႇတႆးႁဝ်းၼႆႉ ၵူၼ်းၼုမ်ႇမၼ်းတိုၵ်ႉမီးဢေႇၼႃႇၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတူၺ်းၵႂႃႇၵေႃႈမီး မၼ်းဢမ်ႇဢေႇ မီးဢေႃႈ ဢမ်ႇၸႂ်ႈဝႃႈဢမ်ႇမီးၶႃႈ မီးဢေႃႈ။ တႄႉၵေႃႈဝႃႈ မိူၼ်ၸိူင်ႉဝႃႈ လိၵ်ႈလူင်ႁဝ်းၼႆႉၵေႃႈ မၼ်းပဵၼ်သၢႆၸႂ် တႃႇၶိူဝ်းတႆးႁဝ်းဢၼ်ၼိုင်ႈၼႆႉၼေႃႈ။ မၼ်းပဵၼ်ၽူႈမေႃႁဝ်းၶဝ်ႁဵတ်းမႃးဝႆႉ ပဵၼ်မိုၼ်ႇသိုၼ်းၵွၼ်ႇၼႆႉ ယႃႇႁႂ်ႈမၼ်းႁူင်မၼ်းႁၢႆ ႁႂ်ႈသိုပ်ႇပဵၼ်ၵၼ်ၵႂႃႇၼၼ်ႉၼႃႇ။ ႁႂ်ႈၵူၼ်းၼုမ်ႇတႆးႁဝ်းၵေႃႈ ႁႂ်ႈပေႃး ၶႂ်ႈႁဵၼ်းႁူႉၶႂ်ႈမေႃ ဢမ်ႇၸႂ်ႈဝႃႈတႃႇၵူၼ်းထဝ်ႈၵူၼ်းၵႄႇၵူၺ်း ပေႃးဝႃႈလင်ႇၵႃႇ မၼ်းပဵၼ်တႃႇၵူႈၵေႃႉၵူႈသႅၼ်းပၢၼ်ၵၼ်ၼေႃႈ ဢမ်ႇၸႂ်ႈဝႃႈတႃႇၵူႈၵေႃႉလဵဝ်ၵၼ်ၼေႃႈ။ ဢူဝ်ႇၶေႇ။